မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 18၊ 6 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၵၢင်ၵႄႇမိူင်းတူၼ် လိူၵ်ႈၵူၼ်းတႃႇႁၢပ်ႇၵၢၼ်သိုၵ်း ၸုပ်ႈ 15 ငိူင်ႉဝႄႈဢမ်ႇလႆႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵၢင်ၵႄႇလႄႈ ႁွင်ႈၵၢၼ်ၽၢႆႇၽွင်းငမ်းၵူႈလွင်ႈ တႂ်ႈသိုၵ်းမၢၼ်ႈ လႄႇလမ်းႁႃႁွင်ႉၵူၼ်းပိုၼ်ႉတီႈ ဢၼ်ပႃးၼႂ်းသဵၼ်ႈသၢႆမၢႆ တႃႇႁၢပ်ႇၵၢၼ်သိုၵ်း ႁႂ်ႈၶဝ်ႈႁူမ်ႈၼႂ်းပၢင်ၵုမ် ၼႂ်းဢိူင်ႇၼႂ်းဝၢၼ်ႈ ၼႂ်းၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ဝၼ်းထီႉ 16၊ 6 လိူၼ် ပီ 2025 ယၢမ်းဝၢႆးဝၼ်း 1 မူင်း ၵၢင်ၵႄႇၼႂ်းပွၵ်ႉမဵဝ်းမႃႉ ႁွင်ႉဢဝ်ၵူၼ်းၼႂ်းပွၵ်ႉသေ ႁဵတ်းပၢင်ၵုမ်လိူၵ်ႈၵူၼ်းတႃႇႁၢပ်ႇၵၢၼ်သိုၵ်း ငိူင်ႉဝႄႈဢမ်ႇလႆႈ ပေႃးပၢႆႈတေဢဝ်လိူင်ႈပေႃႈမႄႈတီႈႁိူၼ်း။ ၵူၼ်းၸၢႆးၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ၶဝ်လိူၵ်ႈၵူၼ်းၼႂ်းပွၵ်ႉ ဢၼ်ၶဝ်ႈၼႂ်းသႅၼ်းပၢၼ်တႃႇႁၢပ်ႇၵၢၼ်သိုၵ်း ၼႂ်းပွၵ်ႉမဵဝ်းမႃႉၼႆႉ မီး 124 ၵေႃႉ။ ၼႂ်းၼၼ်ႉ ပေႃးသိုၵ်းမၢၼ်ႈယွၼ်းၵူၼ်းမႃး တေလႆႈၵႂႃႇၵမ်းၸုပ်ႈၸုပ်ႈ ငိူင်ႉဝႄႈဢမ်ႇလႆႈ ပေႃးပၢႆႈတေဢဝ်လိူင်ႈၸွႆးတြႃး ပေႃႈမႄႈၵူၼ်းႁိူၼ်း သိူဝ်းၵိုတ်းတၢင်းလင် ၵူၼ်းဢၼ်ၶဝ်ႈႁူမ်ႈပၢင်ၵုမ်ဢေႇလႄႈ ထႅင်ႈပွၵ်ႉၼိုင်ႈ တေဢဝ်လိူင်ႈၵူၼ်းဢမ်ႇၶဝ်ႈႁူမ်ႈပၢင်ၵုမ်ပႃး။ ၼႂ်းပွၵ်ႉမဵဝ်းမႃႉၼႆႉ မီးလင်ႁိူၼ်း 300 ပၢႆ။ ၼႂ်းၼၼ်ႉ ၵၢင်ၵႄႇလႄႈ ႁွင်ႈၵၢၼ်ၽၢႆႇၽွင်းငမ်းၶဝ် ၸႅၵ်ႇဢွၵ်ႇဝႆႉ ၵူၼ်းဢမ်ႇပႃးတႃႇႁၢပ်ႇၵၢၼ်သိုၵ်း ပဵၼ်ၵူၼ်းၼႂ်းၶႃႈႁၢပ်ႇၵၢၼ်ၶုၼ် ၽူႈထုၵ်ႇႁပ်ႉတၢင်းၸွႆႈ လုၵ်ႈဢွၼ်ႇၸိူဝ်းတိုၵ်ႉၶိုၼ်ႈႁူင်းႁဵၼ်း ၸိူဝ်းၼႆႉတႄႉ လွတ်ႈဢမ်ႇပႃးတႃႇႁၢပ်ႇၵၢၼ်သိုၵ်း။ ၵူၼ်းၸိူဝ်းၶဝ်ႈၼႂ်းသႅၼ်းတႃႇႁၢပ်ႇၵၢၼ်သိုၵ်း မီး 124 ၵေႃႉ။ ၼႂ်းၵူၼ်း 124 ၵေႃႉၼၼ်ႉ ပေႃးသိုၵ်းမၢၼ်ႈယွၼ်းၵူၼ်းမႃးၵေႃႈ တေလႆႈၵႂႃႇပဵၼ်ၸုပ်ႈၵူႈၵေႃႉ ငိူင်ႉဝႄႈဢမ်ႇလႆႈ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈတီႈၽူႈသိုဝ်ႇၶၢဝ်ႇထႅင်ႈဝႃႈ ၵူၼ်းဢမ်ႇၶႂ်ႈၵႂႃႇတႃႇႁၢပ်ႇၵၢၼ်သိုၵ်းၼၼ်ႉ တေလႆႈၵႂႃႇဢုပ်ႇၵၼ်တင်းၵၢင်ၵႄႇၼႂ်းပွၵ်ႉ လႅပ်ႈတေလႆႈပၼ်ငိုၼ်း 100 ထိုင် 200 သႅၼ်ပျႃး။ ၵူၼ်းႁဵတ်းႁႃၵိၼ်ဝၼ်းလႂ်ဝၼ်းၼၼ်ႉ ဢမ်ႇပဵၼ်လႆႈၶႃႈ ဢွၼ်ၵၼ်ပၢႆႈဢေႃႈ။ ၵူၺ်းႁဝ်းၶႃႈတႄႉ တေလႆႈၵႂႃႇတၢင်းလႂ်ၵေႃႈဢမ်ႇႁူႉ။ တေႃႈလဵဝ်ၼႆႉ ၽႂ်ၵေႃႈဢမ်ႇႁတ်းဢွၵ်ႇႁိူၼ်းဢွၵ်ႇယေး မၢင်ၸိူဝ်းၵေႃႈပၢႆႈၵၼ်မူတ်းယဝ်ႉ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉ ဝႃႈၼႆ။ တႃႇႁၢပ်ႇၵၢၼ်သိုၵ်း တီႈဝဵင်းမိူင်းတူၼ်ၼႆႉ ၸုပ်ႈၼိုင်ႈလႄႈၸုပ်ႈၼိုင်ႈ ဢမ်ႇမိူၼ်ၵၼ်။ ငိုၼ်းတႄႉလႆႈပၼ်ၵူႈလိူၼ်။ ဢွၼ်တၢင်း သိုၵ်းမၢၼ်ႈတဵၵ်းႁႂ်ႈၵၢင်ၵႄႇၶဝ် လူင်းၵဵပ်းငိုၼ်းၵူၼ်းမိူင်း တႃႇၸၢင်ႈၵူၼ်းႁဵတ်းသိုၵ်း ၼိုင်ႈႁိူၼ်းလႂ် ဢမ်ႇယွမ်း 30,000 ပျႃး။ ၸၢင်ႈၵူၼ်းၵႂႃႇတႅၼ်း ၼိုင်ႈၵေႃႉလႂ် လႆႈပၼ်ဢမ်ႇယွမ်း 60 သႅၼ်ပျႃး။ ၵူၼ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆ။ တွၼ်ႈတႃႇၵူၼ်းၼုမ်ႇ ၸိူဝ်းၵႂႃႇႁဵၼ်းလိၵ်ႈလၢႆး တၢင်ႇတီႈတၢင်ႇဝဵင်း ဢမ်ႇၼၼ် တၢင်ႇၸိုင်ႈမိူင်းၼႆၸိုင် တၵ်းတေလႆႈဢဝ်လိၵ်ႈၵမ်ႉတီႈၸၼ်ႉၸွမ်ႁူင်းႁဵၼ်း လွင်ႈဝႃႈ ၸၢႆးၵေႃႉၼႆႉ တိုၵ်ႉႁဵၼ်းလိၵ်ႈယူႇတီႈၸၼ်ႉၸွမ်ၼႆႉတႄႉတႄႉၼႆ မႃးၼႄပႃး။ ၽူႈမီးပုၼ်ႈၽွၼ်းၶဝ် လၢတ်ႈၼႄၼင်ႇၼႆ။ မိူၼ်ၼင်ႇၼႆ တီႈဝၢၼ်ႈၽၢႆၶႄႇ ၼႂ်းဝဵင်းမိူင်းတူၼ်ၵေႃႈ လႆႈပၼ်ငိုၼ်းတႃႇႁၢပ်ႇၵၢၼ်သိုၵ်းၵူႈလိူၼ်၊ မၢင်လိူၼ်လႆႈပၼ်ၼမ် မၢင်လိူၼ်လႆႈပၼ်ဢေႇ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈတီႈၽူႈသိုဝ်ႇၶၢဝ်ႇထႅင်ႈဝႃႈ ဝၢၼ်ႈၽၢႆၶႄႇ တႃႇၸၢင်ႈၵူၼ်းႁၢပ်ႇၵၢၼ်သိုၵ်းၼႆသေ ၵဵပ်းငိုၼ်းၵူႈလိူၼ် ၵႃႈမၼ်းၵေႃႈၶိုၼ်ႈမႃးတိၵ်းတိၵ်း။ ပေႃးဢမ်ႇပႃးလၢႆးၸိုဝ်ႈႁဵတ်းသိုၵ်း 17,000၊ ပေႃးပႃးၸိုဝ်ႈသမ်ႉ 35,000 ပျႃး။ ပေႃးၺွပ်းလႆႈၵူၼ်းၵေႃႈ ဢဝ်ၵူၼ်း။ မိူၼ်ၼင်ႇၼႆ ၼႂ်းဝၼ်းထီႉ 13၊ 5 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈၵိုင်ႉၵၢင်ႉ ၶဝ်ႈၵူတ်ႇထတ်းသဵၼ်ႈမၢႆၶႅၵ်ႇ ၼႂ်းပွၵ်ႉဝၢၼ်ႈမႂ်ႇ လႄႈ မဵဝ်းမႃႉ ယွၼ်းတူၺ်းသဵၼ်ႈမၢႆႁိူၼ်းယေးသေ တီႉၺွပ်းၵႂႃႇ ၵူၼ်းၸၢႆးၼုမ်ႇသွင်ၵေႃႉ ဢႃႇယု 20 ပၢႆ ၼႂ်းပွၵ်ႉဝၢၼ်ႈမႂ်ႇ။ ၼႂ်းလိူၼ်ၼၼ်ႉၵူၺ်းၼင်ႇၵဝ်ႇ ၽၢႆႇပလိၵ်ႈသိုၵ်းမၢၼ်ႈ လႄႇလမ်းႁႃတီႉၺွပ်း ၵူၼ်းၼႂ်းမိူင်းတူၼ် ၼႃးၵွင်းမူး ပုင်ႇပႃႇၶႅမ် တင်းမူတ်းၺွပ်းၵႂႃႇပႅတ်ႇၵေႃႉ။ ၵူၼ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆ။ ၼႂ်းဝဵင်းမိူင်းတူၼ်ၼႆႉ မီးပွၵ်ႉယႂ်ႇသၢမ်ပွၵ်ႉ ပဵၼ်ပွၵ်ႉၼွင်ပႃယဵၼ်၊ ပွၵ်ႉမဵဝ်းမႃႉ၊ ပွၵ်ႉဝၢၼ်ႈမႂ်ႇ။ သိုၵ်းမၢၼ်ႈတဵၵ်းၸႂ်ႉၵဵပ်းငိုၼ်းၵဵပ်းသိုၵ်းၸိူင်ႉၼႆ ဢမ်ႇယွမ်း 14 ပွၵ်ႉယဝ်ႉ။ ၼိုင်ႈပွၵ်ႉၼႆႉ လႆႈပၼ်ၵူၼ်းသိုၵ်း ၼိုင်ႈဝၢၼ်ႈၼိုင်ႈပွၵ်ႉ သွင်သၢမ်ၵေႃႉ လႆႈႁူႉၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ PNO ၸႂ်ႉၵူၼ်းမိူင်းပၢႆႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ထူပ်းတၢင်းယၢပ်ႇၽိုတ်ႇ တႃႇၽုၵ်ႇသွမ်ႈ။ ပျီႇတူႉၸိတ်ႉပဢူဝ်း PNO တဵၵ်းၸႂ်ႉၵူၼ်းၼႂ်းဢိူင်ႇၼွင်ၵႅဝ်ႈ တင်းဢိူင်ႇတွင်သႄႉ ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ႁူဝ်ၵူၼ်း 6,000 ပၢႆ ႁႂ်ႈၶၢႆႉပၢႆႈ။ ယၢမ်းလဵဝ်ပဵၼ်ၶၢဝ်းၽူၼ် ၽွင်းလူဝ်ႇမၢႆသူၼ်ၶဝ်ႈၵၢပ်ႈ တႃႇႁဵတ်းႁႃၵိၼ်လဵင်ႉတွင်ႉလႄႈ ၵူၼ်းပိုၼ်ႉတီႈ ဢွၼ်ၵၼ်ယွၼ်းၶႂၢင်ႉသိုပ်ႇယူႇဝႆႉ။ ဝၼ်းထီႉ 7၊ 6 လိူၼ် ပီ 2025 ၸုမ်းပျီႇတူႉၸိတ်ႉပဢူဝ်း PNO သူင်ႇလိၵ်ႈၸူးႁႂ်ႈၵူၼ်းဝၢၼ်ႈတပူးထူဝ်း ၵွင်ထူဝ်ႇ လွႆငွၼ်း ၼွင်ဝူဝ် ပၢင်ၸၢၵ်ႈ ဢၼ်မီးၼႂ်းဢိူင်ႇၼွင်ၵႅဝ်ႈလႄႈ ဝၢၼ်ႈၼွင်ထဝ် ၸိူဝ်းၼႆႉ ႁႂ်ႈၶၢႆႉပၢႆႈ။ ၼႂ်းလိၵ်ႈၼၼ်ႉ ပႃးဝႆႉဝႃႈ တေလႆႈၶၢႆႉႁႂ်ႈယဝ်ႉ ၼႂ်းဝၼ်းထီႉ 15 ၼႆႉ ဝႃႈၼႆ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ၶဝ်ဝႃႈ သိုၵ်းမၢၼ်ႈတင်း PNO ၶဝ် တေထူဝ်းသိုၵ်းၶဝ်ႈမႃးၼႆလႄႈ ၸႂ်ႉၵူၼ်းဝၢၼ်ႈပၢႆႈဝႆႉ။ ယၢမ်းလဵဝ်သမ်ႉ ပဵၼ်ၶၢဝ်းဢဝ်ၶဝ်ႈၶႄႇၶဝ်ႈၵၢပ်ႇလႄႈ ၵူၼ်းဝၢၼ်ႈဢွၼ်ၵၼ်ယွၼ်းၶႂၢင်ႉ ပႂ်ႉဢဝ်ၶဝ်ႈၶႄႇသေၵွၼ်ႇ။ ၵူၼ်းဝၢၼ်ႈမၢင်ၸိူဝ်းတႄႉ ၶၢႆႉယူႇဝႆႉတင်းဝၢၼ်ႈၽြႃးၽိူၵ်ႇ ၼႂ်းဝၢင်းထမ်ႇမႃႇယုင်ႇယဝ်ႉ။ ယွၼ်ႉပဵၼ်ၶၢဝ်းၽူၼ်လႄႈ ၸႂ်ႉၵူၼ်းဝၢၼ်ႈၶၢႆႉၸိူင်ႉၼႆၼႆႉ ပဵၼ်ဢၼ်ယၢပ်ႇၸႂ်ၼႃႇ။ ပေႃးတေၶၢႆႉပၢႆႈၵေႃႈ ၵူၼ်းဝၢၼ်ႈသမ်ႉလႆႈပိုင်ႈဢိင်သူၼ်ႁႆႈၼႃးၵူၺ်းလႄႈ တႃႇႁႃၵိၼ်လဵင်ႉတွင်ႉတႄႉ ဢမ်ႇၸၢင်ႈၸႂ်ယႂ်ႇသင်။ ဢၼ်ယူႇတီႈၸုမ်းပျီႇတူႉၸိတ်ႉပဢူဝ်း ၸႂ်ႉၵူၼ်းပိုၼ်ႉတီႈၼႂ်းဢိူင်ႇၼွင်ၵႅဝ်ႈ လႄႈ ဢိူင်ႇတွင်ႇသႄႉ ၶၢႆႉပၢႆႈၵႂႃႇယူႇဝႆႉတီႈၵွင်းမူးမူၺ်ႇတေႃႇ ဢၼ်မီးတီႈဝၢၼ်ႈၽြႃးၽိူၵ်ႇၼၼ်ႉသေတႃႉ ၵူၼ်းဝၢၼ်ႈၵမ်ႈၼမ်တႄႉ ၶၢႆႉၵႂႃႇယူႇၸွမ်းႁိူၼ်းၸွမ်းယေးပီႈၼွင်ႉၽႂ်မၼ်း ယဝ်ႉၵေႃႈ ၸွမ်းၼႂ်းႁႆႈၼႂ်းသူၼ် ဝႃႈၼႆ။ မိူဝ်ႈသိုၼ်းပူၼ်ႉမႃးၼၼ်ႉ ႁဝ်းၶႃႈၵႂႃႇတူၺ်းတီႈထမ်ႇမႃႇယုင်ႇ မီးၵူၼ်းဢိတ်းဢွတ်းၵူၺ်း။ ၵူၼ်းဝၢၼ်ႈမၢင်ၸိူဝ်းၵေႃႈပႆႇပၢႆႈ၊ မၢင်ၸိူဝ်းၵေႃႈပၢႆႈၵႂႃႇယူႇတီႈႁိူၼ်းပီႈႁိူၼ်းၼွင်ႉ။ ဢၼ်ပျီႇတူႉၸိတ်ႉၸႂ်ႉၶၢႆႉၼၼ်ႉ ယွၼ်ႉဝၼ်းမၼ်းတဵမ်ယဝ်ႉလႄႈ လႆႈငိၼ်းသဵင်ၶိူင်ႈမိၼ်မႃးပၼ်လဵပ်ႈယူႇၵူႈဝၼ်း။ ၵူဝ်ယူႇသေတႃႉ ဢမ်ႇဢဝ်ၶဝ်ႈၵၢပ်ႇၵေႃႈ ဢမ်ႇမီးတႃႇၵိၼ်သင်ယဝ်ႉ။ ၵူၼ်းပိုၼ်ႉတီႈဝဵင်းသီႇသႅင်ႇ လၢတ်ႈၼႄၸိူင်ႉၼင်ႇၼႆ။ လိူဝ်ၼၼ်ႉ မူႇဝၢၼ်ႈဢၼ်ပျီႇတူႉၸိတ်ႉၸႂ်ႉၶၢႆႉပၢႆႈၼၼ်ႉ ၵမ်ႈၼမ်ပဵၼ်ၵူၼ်းဢႃႇယုယႂ်ႇ ဢွၼ်ၵၼ်ပဵၼ်ၼၢဝ်ၼူၵ်ႉၶႆႈဝတ်းလႄႈ တွင်ႉၵႃႇတွင်ႉႁႄႈသေ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃသီႇသႅင်ႇၵေႃႈ မီးတင်းၼမ်။ ၼၢင်းယိင်းၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ တေႃႈလဵဝ် လုၵ်ႈဢွၼ်ႇလႄႈ ၵူၼ်းၸိူဝ်းဢႃႇယုယႂ်ႇတႄႉ လႆႈယူတ်းယႃတူဝ်ဝႆႉတီႈႁူင်းယႃ။ မၢင်ၸိူဝ်းဢမ်ႇမီးငိုၼ်းၵေႃႈ ႁႃသိုဝ်ႉၵိၼ်ယႃၸိူင်ႉၼၼ်ၵူၺ်း။ ပဵၼ်ၽွင်းၶၢဝ်းၽူၼ်လႄႈ ဢွၼ်ၵၼ်ပဵၼ်တွင်ႉႁႄႈတွင်ႉၵႃႇ ၼၢဝ်ၼမ်ၼႃႇၼႃႇ။ ၼွၵ်ႈလိူဝ်ၼၼ်ႉ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်းတႄႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပူၼ်ႉမႃးၼႂ်းဝၼ်းထီႉ 12၊ 13၊ 6 လိူၼ် ပီ 2025 ယၢမ်းႁူဝ်ၶမ်ႈ ၸုမ်းပျီႇတူႉၸိတ်ႉပဢူဝ်း PNO ဢဝ်ၾႆးၽဝ်ႁိူၼ်းယေးၵူၼ်းဝၢၼ်ႈတပူးထူဝ်း ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈလူႉၵွႆႁူၵ်းလင်။ ယၢမ်းလဵဝ် ၸုမ်းပျီႇတူႉၸိတ်ႉပဢူဝ်းၶဝ် မႃးပၵ်းတပ်ႉဝႆႉတီႈၼႂ်းမူႇဝၢၼ်ႈ။ ဝဵင်းသီႇသႅင်ႇၼႆႉ ယူႇတီႈတပ်ႉသိုၵ်းမၢၼ်ႈ ယိုတ်းၵုမ်းလႆႈၶိုၼ်း တီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA မိူဝ်ႈႁၢင်လိူၼ်မၢတ်ႉၶျ် ပီ 2024 ၼၼ်ႉသေ ထိုင်မႃးၸမ်ပီယဝ်ႉ သိုၵ်းမၢၼ်ႈဢမ်ႇဢဝ်ပုၼ်ႈၽွၼ်းပူၵ်းပွင်ပၼ်သင် တိုၵ်ႉထႅမ်ႁႅင်းသိုၵ်းသေ သိုပ်ႇပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉယူႇႁၢဝ်ႈႁႅင်း။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းလႄႈၶိူင်ႈၵွင်ႈလူင် ပွႆႇမၢၵ်ႇသႂ်ႇၼႂ်းၼႃႈတီႈ TNLA ၵုမ်းၵမ်ဝႃႈၼႆ။ ဝၼ်းထီႉ 16၊ 6 လိူၼ် ပီ 2025 တႄႇယၢမ်းဝၢႆးဝၼ်း 4 မူင်းၶၢႆ တေႃႇထိုင်ယၢမ်းႁူဝ်ၶမ်ႈ 6 မူင်းၶၢႆ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းလႄႈၶိူင်ႈၵွင်ႈလူင် ပွႆႇမၢၵ်ႇသႂ်ႇၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်သေ တိူဝ်ႉၺႃးႁိူၼ်းယေးၵူၼ်းမိူင်းလူႉၵွႆၵႂႃႇပႃး။ ၵူၼ်းၸမ်ၸႂ်ၵၼ်တင်းတပ်ႉသိုၵ်းတဢၢင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၶိူင်ႈမိၼ်တိုၵ်းသိုၵ်းမၢၼ်ႈမႃးပွႆႇမၢၵ်ႇၵႂႃႇတီႈႁိမ်းႁွမ်းဝၢၼ်ႈသႃႇ ဝူင်ႈၵၢင်ၸႄႈဝဵင်းၼမ်ႉတူႈလႄႈဝဵင်းၵုတ်ႉၶၢႆ။ ၶဝ်ၸႂ်ႉၶိူင်ႈမိၼ်သီႇလမ်း၊ ၼိုင်ႈလမ်းၼႆႉမႃးပွႆႇမၢၵ်ႇၼိုင်ႈပွၵ်ႈသွင်လုၵ်ႈ။ လွင်ႈလူႉမၢတ်ႇၸဵပ်းတႄႉ ပႆႇႁူႉၸွမ်းတႄႉတႄႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈၸႂ်ႉၶိူင်ႈၵွင်ႈလူင်ပွႆႇမၢၵ်ႇၵႂႃႇတူၵ်းသႂ်ႇတၢင်းပွၵ်ႉပူႇတႃႇ ဝဵင်းၼွင်ၶဵဝ် လႄႈႁဵတ်းႁႂ်ႈတိူဝ်ႉၺႃးႁိူၼ်းၵူၼ်းမိူင်းလူႉၵွႆၵႂႃႇသွင်လင်။ ၵူၼ်းၸမ်ၸႂ်ၵၼ်တင်းတပ်ႉသိုၵ်းတဢၢင်း လၢတ်ႈၼႄၸိူင်ႉၼင်ႇၼႆ။ ၶဝ်ပွႆႇမၢၵ်ႇလူင်မႃး တေမီးယူႇမွၵ်ႈႁူၵ်းလုၵ်ႈ၊ တႃႇသွင်လုၵ်ႈၼႆႉ ၵႂႃႇတိူဝ်ႉၺႃးႁိူၼ်းၵူၼ်းမိူင်း၊ ထႅင်ႈလုၵ်ႈၼိုင်ႈသမ်ႉ ၵႂႃႇတိူဝ်ႉၺႃးသဵၼ်ႈတၢင်းလူတ်ႉၾႆး၊ ထႅင်ႈလုၵ်ႈၼိုင်ႈသမ်ႉ ၵႂႃႇတူၵ်းၼႂ်းထိူၼ်ႇ၊ တူၵ်းၺႃးၼႂ်းဝၢင်းၵျွင်းမုၼ်ၸဝ်ႈသမ်ႉသၢမ်လုၵ်ႈ။ လႆႈႁူႉဝႃႈ ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း ၼႂ်းထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ်ၵူၺ်းဢမ်ႇၵႃး သိုၵ်းမၢၼ်ႈၸိူဝ်းၵုမ်းၵမ်ဝႆႉယူႇၼႂ်းဝဵင်းလႃႈသဵဝ်ႈၼၼ်ႉ တီႉၺွပ်းလႆႈၵေႃႉဢၼ်ထၢင်ႇထိူမ်ဝႃႈ ပဵၼ်ၵူၼ်းသိုၵ်းတဢၢင်းၼႆ။ ၽူႈႁၢပ်ႇၵၢၼ်ၵဝ်ႇၼႂ်းတပ်ႉသိုၵ်းမၢၼ်ႈ ၵေႃႉႁဵတ်း CDM သိၼ်ယေႃႇ ပိုၼ်ၽၢဝ်ႇၼိူဝ်သိုဝ်ႇတူင်ႇဝူင်းၵူၼ်းသုၼ်ႇတူဝ်မၼ်းဝႆႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းၵူဝ်းၵၢင်ႉၵဵပ်းၵူၼ်းသိုၵ်းမႂ်ႇ ၸွမ်းပွၵ်ႉၼႂ်းဝဵင်းသႅၼ်ဝီ။ ပူၼ်ႉမႃး မိူဝ်ႈဝၼ်းထီႉ 15 6 လိူၼ် ပီ 2025 ၼၼ်ႉ သိုၵ်းၵူဝ်းၵၢင်ႉ ႁွင်ႉပၢင်ၵုမ်ၵူၼ်းမိူင်း တီႈႁေႃသႅၼ်ဝီသေ လၢတ်ႈဝႃႈ တေလႆႈပၼ်ၵူၼ်းသိုၵ်းမႂ်ႇ ၼင်ႇဢၼ်ၶဝ်မႃးၶၢၼ်းဝႆႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ် ႁွင်ႉပၢင်ၵုမ်တီႈႁေႃသႅၼ်ဝီသေ လၢတ်ႈဝႃႈ တေလႆႈႁၢပ်ႇထၢမ်းၵၢၼ်သိုၵ်းၶဝ်ၼႆၶႃႈ။ ၶဝ်ဝႃႈ တေလႆႈႁဵတ်းသိုၵ်းပျီႇတူႉၸိတ်ႉ သိုၵ်းၵူၼ်းမိူင်း။ မၼ်းၼၢင်းၶိုၼ်းသိုပ်ႇလၢတ်ႈထႅင်ႈဝႃႈ တႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၵူဝ်းၵၢင်ႉၼႆႉ ၸၢႆးယိင်းဢမ်ႇဝႃႈ လႆႈမႃးၶၢၼ်း ဢႃႇယု 16 တေႃႇ 30 ၼႆသေတႃႉ ဢႃႇယု 30 ပၢႆၵေႃႈ ၶဝ်ႁပ်ႉယူႇဝႃႈၼႆ။ ၵဵဝ်ႇလွင်ႈသိုၵ်းၵူဝ်းၵၢင်ႉ ၵဵပ်းသိုၵ်းၵူၼ်းမႂ်ႇၼႆႉ ပွၵ်ႈၼႆႉပဵၼ်ပွၵ်ႈၵမ်းသွင်သေ ၼိုင်ႈပွၵ်ႈၼႆႉ ၶဝ်မႃးၶၢၼ်းဝႆႉ တႃႇတေလႆႈႁၢပ်ႇၵၢၼ်သိုၵ်းသွင်ၵေႃႉ၊ ပေႃးပဵၼ်ပွၵ်ႈယႂ်ႇတႄႉ တေလႆႈႁဵတ်းထိုင် သီႇၵေႃႉတေႃႇႁႃႈၵေႃႉ။ ၵူၼ်းၼုမ်ႇဝဵင်းသႅၼ်ဝီၵေႃႉၼိုင်ႈၵေႃႈလၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ် ယွၼ်းသဵၼ်ႈမၢႆၵူၼ်းဝႆႉဢေႃႈ။ ပေႃးၶဝ်ႁွင်ႉၵူၼ်းဢမ်ႇလႆႈၵေႃႈ မႃးၶၢၼ်းဢဝ်ၵမ်းသိုဝ်ႈ။ တေႃႈလဵဝ် ၶဝ်ယွၼ်းသဵၼ်ႈမၢႆတီႈၵူၼ်းလူင်ပွၵ်ႉၶဝ် ၵူႈပွၵ်ႉဝႆႉယူႇ။ ၼင်ႇႁိုဝ်သိုၵ်းၵူဝ်းၵၢင်ႉၶဝ် တေဢမ်ႇမႃးႁွင်ႉထိုင်ႁိူၼ်းထိုင်ယေးၼၼ်ႉ တေလႆႈႁႃၵူၼ်းၼိုင်ႈပွၵ်ႉၼႆႉ သွင်ၵေႃႉပၼ်ၶဝ်။ လႆႈႁူႉဝႃႈ ၸွမ်ဢိူင်ႇၼႂ်းဝဵင်းသႅၼ်ဝီၶဝ်ၵေႃႈ တေလႆႈပၼ်ၵူၼ်း ၸွမ်းၼင်ႇသိုၵ်းၵူဝ်းၵၢင်ႉၶဝ် မႃးၶၢၼ်းဝႆႉၼၼ်ႉသေ တေလႆႈၵႂႃႇမိူဝ်ႈလႂ်ယၢမ်းလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉ။ မိူၼ်ၼင်ႇတီႈဝဵင်းလႃႈသဵဝ်ႈၵေႃႈ ပုၼ်ႈတႃႇၵႅတ်ႇၶႄလွင်ႈႁူမ်ႇလူမ်ႈဝဵင်းၼႆသေ တပ်ႉသိုၵ်းၵူဝ်းၵၢင်ႉၶဝ် ႁွင်ႉၵူၼ်းမိူင်းပိုၼ်ႉတီႈၶဝ် ၶဝ်ႈႁၢပ်ႇထၢမ်းၵၢၼ်သိုၵ်းဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၸုမ်းဢမ်ႇႁူႉၽၢႆႇ တီႉၺွပ်းၶႃႈႁၢပ်ႇၵၢၼ်ၶုၼ် တႂ်ႈသိုၵ်းမၢၼ်ႈၵုမ်းၵမ် သၢမ်ၵေႃႉ တီႈဝဵင်းယွင်ႇငၢၼ်ႇဝႃႈၼႆ။ မိူဝ်ႈဝၼ်းထီႉ 11 6 လိူၼ် ပီ 2025 ယၢမ်းၵၢင်ၼႂ် ၶႃႈႁၢပ်ႇၵၢၼ်ၶုၼ် တႂ်ႈသိုၵ်းမၢၼ်ႈသၢမ်ၵေႃႉ ထုၵ်ႇၸုမ်းဢမ်ႇႁူႉၽၢႆႇ တီႉၺွပ်းၵႂႃႇ တီႈၼိူဝ်သဵၼ်ႈတၢင်းတူၼ်ႈတီးယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်း တေႃႇထိုင်ယၢမ်းလဵဝ် ပႆႇႁူႉဝႃႈပဵၼ်ၸုမ်းလႂ်တီႉၺွပ်းၵႂႃႇ။ ၵူၼ်းပိုၼ်ႉတီႈဝဵင်းယွင်ႇငၢၼ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၸႂ်ႈဢေႃႈ ၶႃႈႁၢပ်ႇၵၢၼ်ၶုၼ် တီႈလုမ်းၽွင်းငမ်းၵူႈလွင်ႈလွင်ႈ ထုၵ်ႇၺွပ်းၵႂႃႇသၢမ်ၵေႃႉ။ ထၢင်ႇတႄႉ တေပဵၼ်ၸုမ်းၵႅတ်ႇၶႄၵူၼ်းမိူင်းၶဝ်ၵူၺ်းၺွပ်းၵႂႃႇ။ လွင်ႈၼႆႉ ႁဝ်းၶႃႈပႆႇယိုၼ်ယၼ်လႆႈ၊ တေပဵၼ်လွင်ႈတႃႇၽိုၵ်းၵၢၼ်သိုၵ်းၼႆႉၵူၺ်း ထၢင်ႇတႄႉ။ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉ ပဵၼ်ၸၢႆးႁႃႉယိင်း ယင်းပႆႇႁူႉပႃး။ ဝၢႆးလင် ၶႃႈႁၢပ်ႇၵၢၼ်ၶုၼ် တႂ်ႈသိုၵ်းမၢၼ်ႈ ထုၵ်ႇတီႉၺွပ်းၵႂႃႇယဝ်ႉ ၽၢႆႇသိုၵ်းမၢၼ်ႈ ဢဝ်ဢဵၼ်ႁႅင်းၸမ်ပၢၵ်ႇ ထူဝ်းသိုၵ်းၶဝ်ႈၼႂ်းဝၢၼ်ႈမျႃႉသေႇတီႇ လႄႈ မျႃႉတဵင်းတၢၼ်ႇ။ မိူဝ်ႈဝၼ်းထီႉ 12 1 လိူၼ် ပီ 2025 ၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ ၶဝ်ႈပၵ်းတပ်ႉၼႂ်းဝၢၼ်ႈသေ လႄႇသွၵ်ႈတဝ်ႁိူၼ်းယေးၵူၼ်းဝၢၼ်ႈဝႃႈၼႆ။ တေႃႈလဵဝ် ၽၢႆႇတၢင်းဝၢၼ်ႈမျႃႉသေႇတီႇၼၼ်ႉ ၽၢႆႇသိုၵ်းမၢၼ်ႈ ဢဝ်ဢဵၼ်ႁႅင်းၸမ်ပၢၵ်ႇ ၶဝ်ႈပၵ်းတပ်ႉဝႆႉ ယဝ်ႉၵေႃႈ ၶဝ်ႈသွၵ်ႈတဝ်ၼႂ်းႁိူၼ်းၼႂ်းယေးၵူၼ်းမိူင်း။ ပေႃးသိုၵ်းမၢၼ်ႈၶဝ်ပၵ်းတပ်ႉၸိူင်ႉၼၼ် ၵူၼ်းပိုၼ်ႉတီႈၵေႃႈ ၵႂႃႇမႃးႁႃၵိၼ်ယၢပ်ႇ။ တၢင်းဝၢၼ်ႈမျႃႉတဵင်းတၢၼ်ႇၼႆႉၵေႃႈ သိုၵ်းမၢၼ်ႈၶဝ် ၶဝ်ႈဢဝ်တီႈယူႇဝႆႉမိူၼ်ၵၼ်။ ၵူၼ်းပိုၼ်ႉတီႈဝဵင်းယွင်ႇငၢၼ်ႇ သိုပ်ႇလၢတ်ႈၼႄၼင်ႇၼႆ။ တေႃႇထိုင်ဝၼ်းမိူဝ်ႈၼႆႉ ၽၢႆႇသိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈၼႂ်းမူႇဝၢၼ်ႈ ဢၼ်မီးၽၢႆႇဢွၵ်ႇဝဵင်းယွင်ႇငၢၼ်ႇၼၼ်ႉသေ ၶဝ်ႈပၵ်းတပ်ႉၼႂ်းဢိူင်ႇၼႂ်းဝၢၼ်ႈဝႆႉ။ ၼႂ်းဝၼ်းထီႉ 13 6 လိူၼ် ပီ 2025 ပူၼ်ႉမႃးၼႆႉ ၵေႃပွင်ၵၢၼ်တႅၼ်းတၢင်သၽႃးမိူင်းႁူမ်ႈတုမ် တႅပ်းတတ်းပၵ်းပိူင် တေဢဝ်လိူင်ႈၵူၼ်းဢမ်ႇၶဝ်ႈႁူမ်ႈႁဵတ်းသၢင်ႈၼႂ်းၵၢၼ် CDM ၵႂႃႇဝႃႈၼႆ။ ဝၢႆးတႅပ်းတတ်းပၵ်းပိူင်ၼၼ်ႉယဝ်ႉ ၼႂ်းဝၼ်းထီႉ 15 6 လိူၼ် ပီ 2025 ယၢမ်းၵၢင်ၼႂ် 9 မူင်းၼၼ်ႉ မေႃသွၼ်လႄႈတင်းၽူဝ်မၼ်းၼၢင်း ၺႃးၵွင်ႈယိုဝ်းတၢႆထင်တီႈ ၼႂ်းၸႄႈဝဵင်းယွင်ႇဢူး တိူင်းဝဵင်းလိူဝ်ႇ မၼ်းတလေး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။